မႂ်ႇသုင် မႂ်ႇသုင်ၵူႈၵေႃႉၶႃႈၼေႃႈ။ ၵမ်းၼႆႉ ၶႃႈတေမႃးႁဵတ်းလိၵ်ႈသတၢႆႇထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းဢႅပ်ႉ ၵၢႆးမႃႇသတႃႇ တူဝ်ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ပေႃးတဵၵ်းၶဝ်ႈၵႂႃႇယဝ်ႉၼႆ မၼ်းတေပဵၼ်ၼႃႈယၢဝ်းၶႃႈၼေႃႈ။ ပေႃးတဵၵ်းၶဝ်ႈမႃး တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတဵၵ်းမၢႆလေႃးတူဝ်ၼႆႉၶႃႈၼေႃႈ။ တဵၵ်းၼႂ်းၵၢင် ပေႃးတဵၵ်းၼႂ်းၵၢင်ၼႆ ႁဝ်းမႃးဢဝ်တူဝ်ၼႆႉၶႃႈၼေႃႈ။ ဢဝ်တူဝ်ၼႆႉၶႃႈ 16.9 ဢဝ်တူဝ်ၼႆႉၶႃႈၼေႃႈ။ ပေႃးဝႃႈႁဝ်းဢဝ်တူဝ်ၼႆႉယဝ်ႉၼႃႇ ၼႆမႃးဢဝ်တီႈမီးၵလႃႇၼႆႉၶႃႈၼေႃႈ။ ဢဝ်တူဝ်ၼႆႉၶႃႈၼေႃႈ။ ႁဝ်းတေမႃးဢဝ်တူဝ်ၵလႃႇသီၶၢဝ်ၼႆႉၼေႃႈ။ ဢဝ်တူဝ်ၼႆႉၶႃႈၼေႃႈ။ ဢဝ်သီၶၢဝ် ပေႃးယဝ်ႉၵေႃႈ မႃးတဵၵ်းထုၵ်ႇတူဝ်ၼႆႉၶႃႈ။ တဵၵ်းထုၵ်ႇတူဝ်ၼႆႉၶႃႈၼေႃႈ။ ႁဝ်းမႃးယိုတ်ႈဢိတ်းၼိုင်ႈၶႃႈၼေႃႈ။ ႁဝ်းၼၼ်ႉၼေႃႈ။ ပေႃးႁဵတ်းၸိူင်ႉၼႆယဝ်ႉၼႃႇ ႁဝ်းမႃးတႅမ်ႈတူဝ်လိၵ်ႈၶႃႈ။ ပေႃးတႅမ်ႈတူဝ်လိၵ်ႈ တဵၵ်းၶဝ်ႈတီႈလႂ်ၼႆ မႃးၶဝ်ႈတီႈၼႆႈၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈ ပေႃးယဝ်ႉၵေႃႈ မႃးတဵၵ်းႁၢင်ႈထီႇၶႃႈ။ တဵၵ်းႁၢင်ႈထီႇတူဝ်ၼႆႉ ႁႂ်ႈၼႆၵေႃႈ ႁဝ်းမႃးတႅမ်ႈၶႃႈၼေႃႈ။ ၶႃႈတေၵႂႃႇတႅမ်ႈလိၵ်ႈဢင်းၵိတ်ႉ ဢွၼ်တၢင်းၶႃႈၼေႃႈ။ T H A N K ၶႃႈတေဝႃႈၸိူင်ႉၼႆၶႃႈၼေႃႈ။ ၼႆႉၵေႃႈ လႆႈပဵၼ်တူဝ်လိၵ်ႈသီလမ်ၶႃႈၼေႃႈ။ တႃႇတေလႆႈပဵၼ်သီလမ်ၼၼ်ႉၼႆ မႃးတီႈၼႆႈၶႃႈ မႃးတီႈၼႆႈၶႃႈ ၼႆႉၶႃႈၼေႃႈ။ ၼႆႉ မႃးတဵၵ်းသီလမ်ၼႆႉ သီလမ်တူဝ်ၼႆႉၶႃႈၼေႃႈ ၵႃႈၼႆႉၶႃႈၼေႃႈ။ တေပဵၼ်ၼင်ႇၸိူင်ႉၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆၵေႃႈ ၵမ်းၼႆႉ ႁဝ်းမႃးလၢႆႈၾွၼ်ႉၶႃႈၼေႃႈ။ တႃႇတေလၢႆႈၾွၼ်ႉ မႃးတဵၵ်းၶဝ်ႈတီႈ AA သွင်တူဝ်ၼႆႉၶႃႈ။ ႁဝ်းတေဢဝ်ၾွၼ်ႉတူဝ်လႂ်ၼႆၶႃႈၼေႃႈ။ ႁဝ်းၵဵဝ်ႇၼႆၵေႃႈ ႁဝ်းဢဝ်ၾွၼ်ႉၼၼ်ႉၶႃႈၼေႃႈ။ ၼႆႉၾွၼ်ႉလိၵ်ႈ ၼႃႇ ၸိူင်ႉၼၼ်ၼေႃႈ။ ၶႃႈတေဢဝ်ၾွၼ်ႉတူဝ်ၼႆႉၶႃႈၼေႃႈ။ တေပဵၼ်ၼင်ႇၸိူင်ႉၼႆၶႃႈၼေႃႈ။ သုတ်းမႃးၼႆႉ သုတ်းသုတ်း တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႃႇ တေႁဵတ်းၸိူင်ႉႁိုဝ်ၼႆၵေႃႈ မႆႈၶႃႈၼေႃႈ။ ႁႂ်ႈမီးႁၢင်ႈလိူၼ်ႈၶဝ်ႈမႃးၼႂ်းၵၢင်ၶႃႈၼေႃႈ။ ၼႆႉ မႃးတဵၵ်းတူဝ်ၼႆႉၶႃႈ တဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉ ပေႃးယဝ်ႉၵေႃႈ မႃးတဵၵ်းႁၢင်ႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးဢဝ်သီၸိူင်ႉၼႆၶႃႈၼေႃႈ။ ၶႃႈတေၵႂႃႇဢဝ်သီလိူင်ၶႃႈၼေႃႈ။ ပေႃးဢဝ်သီလိူင်ၼႆ မႃးတဵၵ်းၶိတ်ႇပၼ်ယၢဝ်းယၢဝ်းႁႂ်ႈၼႆ ၵမ်းၼိုင်ႈၶႃႈ။ ပေႃးယဝ်ႉၵေႃႈ မႃးလိူၵ်ႈထႅင်ႈၶႃႈ။ ၶႃႈတေဢဝ်သီၶဵဝ်ထႅင်ႈၶႃႈၼေႃႈ။ ႁႂ်ႈၼႆ ပေႃးၶႃႈဢဝ်သွင်ဢၼ်ၼၼ်ႉၶႃႈၼေႃႈ။ တဵၵ်းထုၵ်ႇၶႃႈ။ တဵၵ်းထုၵ်ႇၼႆၶႃႈၼေႃႈ။ ၵေႃႈမႃးၸိမ်ႈဝႆႉတူဝ်ၼႆႉၶႃႈ။ ၼႆႉ မႃးႁဵတ်းဝႆႉတူဝ်ၼႆႉ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ တဵၵ်းတူဝ်ၼႆႉၵေႃႈ မႃးဢီးလေႃႇ ပေႃးယဝ်ႉၵေႃႈ မႃးလေႃႇပၼ် မႃးၵႃႈၼႆႉ ပေႃးၶႃႈၼေႃႈ။ ပေႃးယဝ်ႉၵေႃႈ မႃးလေႃႇပၼ်တူဝ်ၼႆႉၼႃႇၶႃႈ။ ႁဵတ်းၼႆၵေႃႈ ယဝ်ႉၵႂႃႇၶႃႈ။ ၼႆႉ မၼ်းတေလေႃႇမႃးႁဵတ်းၼႆၶႃႈၼေႃႈ။ ပိူင်လေႃႇမႃးၼႃႇ ၵမ်းၼႆႉ တူဝ်ၼၼ်ႉၼႆႉ ႁဵတ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၼ်ႈၶိုၼ်ႈၵၼ်ၼႃႇၶႃႈ။ ၼႆႉ မႃးဢဝ်တူဝ်ၼၼ်ႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ၼႆႉ ႁဝ်းမႃးလိူၵ်ႈတူၺ်းၼႆၶႃႈၼေႃႈ။ ၼႆႉ ၶႃႈတေဢဝ်တူဝ်ၼၼ်ႉၶႃႈၼေႃႈ။ ဢူဝ်ႇၶေႇ ၼႆႉ ပီႈၼွင်ႉၶႃႈၼေႃႈ။ တေပဵၼ်ၵႂႃႇၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ မီးၸိူင်ႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ သုတ်းၵႂႃႇတီႈၼႆႈၶႃႈၼေႃႈ။